သူင်ႇထိုင်ပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ။ တီႈၼႂ်းဝီႇတီႇဢူဝ်ႇၼႆႉ ၶႃႈတေမႃးလၢတ်ႈၼႄၵႂႃႇ ၵဵဝ်ႇၵပ်းလွင်ႈမၢၵ်ႇတႃၶႃႈ။ တေႁဵတ်းထိင်းသိမ်းမၢၵ်ႇတႃ တေၸႂ်ႉၵႂႃႇၸိူင်ႉၼႆၶႃႈၼေႃႈ။ ယွၼ်ႉသင်လႄႈ ႁဝ်းၶႃႈၵူၼ်းၵၢပ်ႈတေႃႇလဵဝ်ၼႆႉ ၵူၼ်းၼုမ်ႇ ဢမ်ႇဝႃႈၵူၼ်းထဝ်ႈ ဢမ်ႇဝႃႈၵူၼ်းဢႃႇယုလဵၵ်ႉတေႃႇပေႃးယႂ်ႇၶႃႈၼေႃႈ တေၸဵမ်ဢဝ်ဢႃႇယုလႆႈ 2 ၶူပ်ႇ တေႃႇပေႃးထိုင် 40 50 တေႃႇလဵဝ်ၼႆႉၶႃႈၼေႃႈ 60 ၵေႃႈ ယင်းတိုၵ်ႉလဵၼ်ႈၼႃႈၸေႃးၽူင်းၶႃႈၼေႃႈ။ လဵၼ်ႈၽူင်း လဵၼ်ႈၶွမ်း ႁဝ်းၶႃႈတိတ်းတေႃႇ ႁဝ်းၶႃႈဢဝ်ၼႃႈတိတ်းတင်းၽူင်း 24 ၸူဝ်ႈမူင်းၶႃႈၼေႃႈ။ တေႃႈလဵဝ်ၼႆႉ တေလႆႈဝႃႈ ႁဝ်းၶႃႈလဵၼ်ႈၸွမ်း ဢၼ်ပဵၼ် သူဝ်ႇသျႄႇမီႇတီႇယႃႇ ႁဝ်းၶႃႈလဵၼ်ႈၼႂ်းၽူင်း ႁဝ်းၶႃႈႁဵတ်းၵၢၼ် ႁဝ်းၶႃႈလၢတ်ႈတေႃႇပီႈၼွင်ႉတႆးၵေႃႉႁိုဝ် ဢမ်ႇၼၼ်ၵေႃႈ ႁဝ်းၶႃႈတိတ်းတေႃႇႁိုဝ် ႁဝ်းၶႃႈႁဵတ်း ၶွၼ်ႇထႅၼ်ႉ ၶရီႇဢေႇတႃႇ ဢမ်ႇၼၼ်ၵေႃႈ လၢႆႉသူတ်းႁႃႉ ဢမ်ႇၼၼ်ၵေႃႈ ႁဝ်းႁဵတ်းဢီႈသင်ၼႆ ႁဝ်းႁဵတ်းၼႃႈၵၢၼ်ႁႃႉ ၵၢပ်ႈတေႃႈလဵဝ်ၼႆႉ ႁဝ်းၶႃႈလဵၼ်ႈၽူင်း လဵၼ်ႈၶွမ်းၵၼ် 24 ၸူဝ်ႈမူင်း လႄႈ ဢႃႇယုလဵၵ်ႉ ဢမ်ႇဝႃႈ ဢႃႇယုယႂ်ႇ ဢမ်ႇဝႃႈ ဢႃႇယုပၢၼ်ၵၢင် ဢမ်ႇဝႃႈ လဵၵ်ႉၼုမ်ႇထဝ်ႈၶႃႈၼေႃႈ ႁဝ်းၶႃႈလဵၼ်ႈ သူဝ်ႇသျႄႇမီႇတီႇယႃႇ ၵၼ်ၵူႈၵေႃႉၵေႃႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ႁဝ်းၶႃႈလဵၼ်ႈ သူဝ်ႇသျႄႇမီႇတီႇယႃႇ ၵၼ်ၵူႈၵေႃႉၵေႃႉ ၸဵမ်လဵၵ်ႉၼုမ်ႇထဝ်ႈၼႆႉ မၼ်းသမ်ႉမီးၽွၼ်းယွၼ်ႈသင်လႃႇၼႆ ၽွၼ်းယွၼ်ႈမၼ်းၼႆႉ တေမီးမႃးဝႃႈ လဵၼ်ႈၽူင်း မိူဝ်ႈၵၢင်ဝၼ်းၼႆႉၵေႃႈ တေဢမ်ႇပဵၼ်သင်ၶႃႈၼေႃႈ။ ၵၢင်ဝၼ်းၼႆႉ တေဢမ်ႇပဵၼ်ပၼ်ႁႃသင်။ ၵူၺ်းၵႃႈ ပေႃးဝႃႈႁဝ်းၶႃႈတူၺ်းၽူင်းႁိုင်မႃး ႁဵတ်းႁႂ်ႈသႅင်ၾႆးၶႃႈၼေႃႈ သႅင်ၾႆးဢၼ်သီသူမ်ႈၼႆႉ ႁဵတ်းႁၢႆႉမၢၵ်ႇတႃႁဝ်းၶႃႈဢေႃႈ။ မၼ်းၼမ်ႁဵတ်းႁၢႆႉမိူဝ်ႈၽွင်းလႂ်လႃႇၼႆ မိူဝ်ႈၽွင်းႁဝ်းၶႃႈတၢင်ႇၾႆးမၼ်းႁႅင်းႁႅင်း ဢမ်ႇၼၼ်ၵေႃႈ ႁဝ်းၶႃႈၵၢင်ၶမ်ႈမႃးတေၼွၼ်း ႁဝ်းၶႃႈတၢင်ႇၾႆးမၼ်း ပေႃးႁဝ်းၶႃႈတူၺ်းၽူင်းတေႃႇပေႃးလိုၵ်ႉၸိူင်ႉၼႆသင်ၸိူင်ႉၼႆ ႁဵတ်းႁႂ်ႈသႅင်ၾႆးၼႆႉ မႃးႁဵတ်းႁၢႆႉမၢၵ်ႇတႃႁဝ်းၶႃႈလႄႈ ဢႃႇယုပႆႇယႂ်ႇ ဢႃႇယုတိုၵ်ႉလဵၵ်ႉ ဢႃႇယုတိုၵ်ႉၼွႆႉသေတႃႉၵေႃႈ ႁဵတ်းႁႂ်ႈသၢႆတႃႁဝ်းၶႃႈၼႆႉ ယုပ်ႈယွမ်းမႃး ႁဵတ်းႁႂ်ႈတႃႁဝ်းၶိုၼ်ႈမႃး ႁဵတ်းႁႂ်ႈတႃႁဝ်းၵႅၼ်ႇမႃး ႁဵတ်းႁႂ်ႈၼမ်ႉတႃဢွၵ်ႇ တေၸႂ်ႈဝႃႈၸိူင်ႉၼႆ ႁဵတ်းႁႂ်ႈတႃၶူမ်းတႃလႅင် တေၸႂ်ႈဝႃႈၸိူင်ႉၼႆ ပဵၼ်မႃးၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းၶႃႈတူၺ်းၽူင်းၼႆႉ ႁဵတ်းႁႂ်ႈသၢႆတႃႁဝ်းၶႃႈ ယုပ်ႈယွမ်းမႃး လႄႈ ႁဵတ်းႁႂ်ႈႁူဝ်ၶႆႈမႃး ႁူဝ်ၵႅၼ်ႇမႃး ႁူဝ်တႃၼၵ်းမႃး တေၸႂ်ႈဝႃႈၸိူင်ႉၼႆ ပဵၼ်မႃး တၢင်းပဵၼ် ဢၼ်ပဵၼ်ၵဵဝ်ႇၵပ်းလွင်ႈသၢႆတႃၸိူင်ႉၼႆ ပဵၼ်မႃးၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ဢၼ်ၼႆႉပဵၼ်လွင်ႈတၢင်းတီႈဢၼ်ၼိုင်ႈ သၢႆတႃႁဝ်းၶႃႈ မူဝ်းၵႂႃႇ သၢႆတႃႁဝ်းၶႃႈ ယုပ်ႈယွမ်းၵႂႃႇ ႁဵတ်းႁႂ်ႈႁႅင်းသၢႆတႃႁဝ်းၶႃႈ ဢူၼ်ႈၵႂႃႇၼၼ်ႉၶႃႈၼေႃႈ။ ၶေႃႈမၢႆထီႉသွင်သမ်ႉ တီႈဢၼ်ႁဝ်းၶႃႈတူၺ်းလႅင်းၶႃႈၼေႃႈ တူၺ်းၺႃးတီႈဢၼ်လႅင်းလႅင်း မိူၼ်ၸိူင်ႉတူၺ်းၺႃးတီႈၾႆးလႅင်းလႅင်းႁႃႉ ဢမ်ႇၼၼ်ၵေႃႈ ႁဝ်းၶႃႈႁဵတ်းၵၢၼ်မဵဝ်းဢၼ်တီႈလႆႈသေႃႇၾႆး သေႃႇလဵၵ်း တီႈဢၼ်ၾႆးမၢပ်ႇႁႅင်းႁႅင်း တီႈဢၼ်ႁႅင်းၾႆးႁႅင်းႁႅင်းၼၼ်ႉၶႃႈၼေႃႈ။ ႁဝ်းတူၺ်းၺႃးသႅင်ၾႆးၵႃးႁိုဝ် သႅင်ၾႆးလူတ်ႉႁိုဝ် ၸိူင်ႉၼႆမႃးလတ်းၵႂႃႇတီႈၼႂ်းသၢႆတႃႁဝ်း ႁဵတ်းႁႂ်ႈသၢႆတႃႁဝ်းၶႃႈၼႆႉ ၽိူဝ်ႇၵႂႃႇၶႃႈၼေႃႈ။ ပေႃးဝႃႈႁဝ်းၶႃႈၵႂႃႇတူၺ်းၺႃးၸိူင်ႉၼၼ်ၼႆ မၢၵ်ႇတႃႁဝ်းၶႃႈၼႆႉ တေၽိူၵ်ႇၵႂႃႇ တေမူဝ်းၵႂႃႇ တေပဵၼ်ႁွႆးပဵၼ်ႁၢဝ်းၵႂႃႇၸိူင်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ၶေႃႈဢၼ်တီႈၼႆႉၵေႃႈ တီႈဢၼ်ႁဝ်းၶႃႈတူၺ်းၺႃးဢၼ်လႅင်းလႅင်းၼႆႉၵေႃႈ ႁဵတ်းႁႂ်ႈသၢႆတႃႁဝ်းၶႃႈ ယုပ်ႈယွမ်း ႁဵတ်းႁႂ်ႈသၢႆတႃႁဝ်းၶႃႈ ဢူၼ်ႈဢွၼ်ႇ ႁဵတ်းႁႂ်ႈသၢႆတႃႁဝ်းၶႃႈ မူဝ်းၵႂႃႇၶႃႈၼေႃႈ။ ယဝ်ႉၵေႃႈ ၵူၼ်းၸိူဝ်းဢၼ်ၵႆႉၵႆႉ လုတ်ႇလႅၼ်းယႃႈၶႃႈၼေႃႈ လႆႈၸႂ်လုတ်ႇလႅၼ်းယႃႈ လႆႈၸႂ်ၵိၼ်လဝ်ႈ ၵိၼ်ပိုင်ႈမဝ်းၸိူင်ႉၼႆၶႃႈၼေႃႈ။ တေၸႂ်ႉဝႃႈၸိူင်ႉၼႆၵေႃႈ ႁဵတ်းႁၢႆႉပႃးသၢႆတႃၼႆၶႃႈ တိူဝ်ႉၶိုၵ်ႉပႃးသၢႆတႃၼႆၶႃႈၼေႃႈ။ ဢၼ်ၼႆႉပဵၼ် ၶုၼ်မေႃၵေႃႉလၢတ်ႈၵမ်းလဵဝ်ၶႃႈ။ ၶုၼ်မေႃၵေႃႈမႃးလၢတ်ႈၼႄပၼ်ဝႃႈ ၵူၼ်းၸိူဝ်းဢၼ်ၵႆႉၵႆႉလုတ်ႇလႅၼ်းယႃႈ ၵႆႉၵိၼ်လဝ်ႈ ၸိူင်ႉၼႆ ၵူၼ်းၸိူဝ်းဢၼ်ၵႆႉၵိၼ် ပဵၼ်ၶိူင်ႈမဝ်းၸိူင်ႉၼႆ တိူဝ်ႉၶိုၵ်ႉပႃးသၢႆတႃၼႆၶႃႈ။ သၢႆတႃၵေႃႈ တေၸဵဝ်းဝဝ်း တေၸဵဝ်းဢူၼ်ႈဢွၼ်ႇ ယဝ်ႉၵေႃႈ တေဢမ်ႇႁၼ်တႃလီ တေၸႂ်ႉဝႃႈၸိူင်ႉၼႆ လွႆးလွႆးမႃး မၼ်းတေဢွၵ်ႇမႃးၼႆၶႃႈ တၢင်းပဵၼ်ၸိူင်ႉၼႆ။ ယဝ်ႉၵေႃႈ မၼ်းဢမ်ႇၸႂ်ႈၵူၺ်းဝႃႈ တေသၢင်ႈပႃးသၢႆတႃမဵဝ်းလဵဝ်ၶႃႈ။ တေသၢင်ႈပႃးသင် တေသၢင်ႈပႃးပွတ်ႇ ၸိူင်ႉၼႆၶႃႈၼေႃႈ။ ပွတ်ႇၸိူင်ႉၼႆ တပ်းၸိူင်ႉၼႆ တီႈၼႂ်းတွင်ႉ တီႈၼႂ်းသႆႈ တီႈၼႂ်းတူဝ်ႁဝ်း ယွၼ်ႉဝႃႈ ႁဝ်းၶႃႈလုတ်ႇလႅၼ်းယႃႈၼႆႉ မၼ်းတိူဝ်ႉၶိုၵ်ႉၵႂႃႇလၢႆမဵဝ်းၶႃႈၼေႃႈ။ တေၸၢင်ႈပဵၼ်မႃး တၢင်းပဵၼ်ၵူႈမဵဝ်းမဵဝ်းၶႃႈ တပ်းႁႅင်ႈ ပွတ်ႇႁႅင်ႈႁိုဝ် တေၸႂ်ႉဝႃႈၸိူင်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ဢၼ်ႁဝ်းၶႃႈလုတ်ႇလႅၼ်းယႃႈ ၵိၼ်လဝ်ႈ ၵိၼ်ၶိူင်ႈမဝ်းၸိူင်ႉၼႆၵေႃႈ ႁဵတ်းႁၢႆႉပႃးသၢႆတႃႁဝ်းၼႆၶႃႈဢေႃႈ။ ဢိၵ်ႇၶေႃႈၼိုင်ႈသမ်ႉ တေပဵၼ် ဢႃႇယုႁဝ်းၶႃႈတဵမ်မႃးၶႃႈၼေႃႈ။ ဢႃႇယုႁဝ်းၶႃႈယႂ်ႇမႃး ဢႃႇယုႁဝ်းၶႃႈ ထူၼ်ႈထိုင်မႃး 50 60 ႁႂ်ႈၼႆၵေႃႈ ဢၼ်ၼႆႉၵေႃႈ ယွၼ်ႉပိူဝ်ႈဝႃႈ ဢၼ်ပဵၼ်ထၢတ်ႈလဵင်ႉၼမ်ႉတႃႁဝ်း ၼၼ်ႉၵေႃႈ ဢၼ်ပဵၼ်သၢႆတႃႁဝ်း လိူတ်ႈဢၼ်တေၵႂႃႇလဵင်ႉတီႈသၢႆတႃႁဝ်းၼႆႉ မၼ်းထိူင်းထိူဝ်ႉၵႂႃႇ မၼ်းဢမ်ႇမီးႁႅင်းၵႂႃႇ တေၸႂ်ႉဝႃႈၸိူင်ႉၼႆလႄႈ ႁဵတ်းႁႂ်ႈသၢႆတႃႁဝ်းၶႃႈၼႆႉ မူဝ်းၵႂႃႇ ဢမ်ႇႁၼ်လီ တေၸႂ်ႉဝႃႈၸိူင်ႉၼႆ ပဵၼ်မႃးၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ၸိူင်ႉၼႆပဵၼ်လွင်ႈတၢင်းတီႈဢၼ်ႁဵတ်းႁႂ်ႈမၢၵ်ႇတႃႁဝ်းၶႃႈ မူဝ်းၵႂႃႇ ဢၼ်တေႁဵတ်းႁႂ်ႈသၢႆတႃႁဝ်းၶႃႈ ဢူၼ်ႈဢွၼ်ႇၵႂႃႇ ၸိူင်ႉၼႆၶႃႈၼေႃႈ။ တွၼ်ႈတႃႇလွင်ႈတၢင်းဢၼ်ပဵၼ်မႃးတႄႉၵေႃႈ ႁဝ်းလၢတ်ႈၵႂႃႇယဝ်ႉ ႁဝ်းၶိုၼ်းမႃးလၢတ်ႈၼႄပၼ် တေႁဵတ်းႁိုဝ်ထိင်းသိမ်းမၢၵ်ႇတႃႁဝ်း ႁႂ်ႈမၼ်းပေႃးၸိုၼ်ႈလႅင်းမႃးၶိုၼ်း။ ပေႃးၼႆၸိုင် ၶေႃႈထီႉၼိုင်ႈၶႃႈၼေႃႈ ၵၢၼ်ၵိၼ်ၵၢၼ်ယူႇ ၵၢၼ်တူင်ႉၼိုင်ႁဝ်းၶႃႈၼေႃႈ ၵၢၼ်တူင်ႉၼိုင်ႁဝ်း လွင်ႈၵိၼ်ၵေႃႈလွင်ႈယႂ်ႇၶႃႈ မိူၼ်ၸိူင်ႉမိူဝ်ႈၵႆႈၵေႃႈပႃးၵႂႃႇၶႃႈၼေႃႈ ၵၢၼ်ၵိၼ် မိူၼ်ၸိူင်ႉၼင်ႇလုတ်ႇလႅၼ်းယႃႈႁိုဝ် ၵိၼ်လဝ်ႈၵိၼ်ယႃႈၸိူဝ်းၼႆႉ ႁဝ်းၶႃႈတေလႆႈဝႄႈ ႁဝ်းသမ်ႉတေလႆႈၵိၼ်ဢီႈသင်လႃႇ ႁဝ်းတေလႆႈၵိၼ်ထၢတ်ႈမဵဝ်းဢၼ်ထၢတ်ႈႁႅင်းတႃၼၼ်ႉၶႃႈၼေႃႈ ဝီႇတႃႇမိၼ်ႇ A ႁိုဝ် ဝီႇတႃႇမိၼ်ႇ C ႁိုဝ် တေၸႂ်ႉဝႃႈၸိူင်ႉၼႆၶႃႈၼေႃႈ။ ဝီႇတႃႇမိၼ်ႇ A မၼ်းၵေႃႈတေပဵၼ် မၢၵ်ႇမႆႉၽၵ်းယိူဝ်ႈၼၢင်းၶဵဝ် မီးသီၶဵဝ်ၸမ်ႉ ဢမ်ႇၼၼ်ၵေႃႈသီလႅင် ဢမ်ႇၼၼ်ၵေႃႈသီၵမ်ႇ ၸႂ်ႉဝႃႈၸိူင်ႉၼႆၶႃႈၼေႃႈ။ မႄးလုမ်းလႃး ႁႂ်ႈမၢၵ်ႇတႃႁဝ်းၶႃႈ ၶိုၼ်းၸႅင်ႈလႅင်း ၶိုၼ်းႁၼ်လီ ယဝ်ႉၵေႃႈ ၵုမ်းထိင်းပၼ် ယႃႇပေႁႂ်ႈမၼ်းဝဝ်းၵႂႃႇဝႆး ၸိူင်ႉၼႆၶႃႈၼေႃႈ။ ဢူဝ်ႇၶေႇၶႃႈ ဢၼ်ၼႆႉပဵၼ်လွင်ႈၵိၼ်ၶႃႈၼေႃႈ။ လွင်ႈယူႇၶႃႈ ၵမ်းၼႆႉ လွင်ႈယူႇၵေႃႈ ႁဝ်းၶႃႈတေလႆႈလူတ်းယွမ်း ၵၢၼ်တူၺ်းလႅင်းၶႃႈၼႃႇၼေႃႈ။ ယဝ်ႉၵၢၼ်တူၺ်းၾူၼ်းႁိုင်ႁိုင် ၵၢၼ်ၼင်ႈႁိုင်ႁိုင် ၵၢၼ်ဢမ်ႇတူင်ႉဢမ်ႇၼိုင် တီႈၸဝ်ႈၸိူဝ်းၼႆႉ ႁဝ်းၶႃႈ ပေႃးႁဝ်းၶႃႈႁဵတ်းၵၢၼ်ၸွမ်းၼႂ်းၾူၼ်းႁိုဝ် ႁဝ်းၶႃႈႁဵတ်းၵၢၼ်တီႈၼိူဝ်ၶွမ်းၼႆၵေႃႈ ႁဝ်းၶႃႈႁဵတ်းၵၢၼ်ယဝ်ႉ ၶိုင်ႈၸူဝ်ႈမူင်း 1 ၸူဝ်ႈမူင်း ဢမ်ႇၼၼ်ၵေႃႈ 2 ၸူဝ်ႈမူင်း ႁဝ်းၶႃႈလုၵ်ႉပႆပၼ် ဢမ်ႇၼၼ်ၵေႃႈ လုၵ်ႉတူၺ်းတီႈဢၼ်ၶဵဝ်ၶဵဝ် တီႈၸဝ်ႈၸိူဝ်းၼႆႉၶႃႈၼေႃႈ။ ၵၢၼ်ယူႇၶႃႈၼေႃႈ ၵၢၼ်ယူႇႁဝ်းၶႃႈ ပေႃးႁဝ်းၶႃႈႁဵတ်းၵၢၼ်ယဝ်ႉ ႁဝ်းၼင်ႈႁိုင်ႁိုင်ၸိူဝ်းၼႆႉ ႁဝ်းၶိုၼ်းၵႂႃႇတူၺ်းပၼ်တီႈဢၼ်ၵႆၵႆ ၵႂႃႇတူၺ်းပၼ်ဢၼ်ဝႂ်ၶဵဝ် တူၼ်ႈမႆႉၶဵဝ် တီႈၸဝ်ႈ တီႈၵေႃႈၸိူဝ်းၼႆႉၶႃႈ။ တေႁဵတ်းႁႂ်ႈသၢႆတႃႁဝ်းၶႃႈၵေႃႈ ၶိုၼ်းၸိုၼ်ႈလႅင်းမႃး တေႁဵတ်းႁႂ်ႈသၢႆတႃႁဝ်းၶႃႈ ၵတ်းယဵၼ် တီႈၸဝ်ႈၸိူဝ်းၼႆႉၶႃႈၼေႃႈ။ ၸဵမ်ပႃးဢဝ်ၸႂ်ႁဝ်းၶႃႈ တေပၢင်ႇၸိုၼ်ႈလႅင်းၸႂ်မႃး ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉပဵၼ်ၵၢၼ်ယူႇၶႃႈၼေႃႈ။ ၼေႃႈ လွင်ႈတူင်ႉၼိုင် ႁဝ်းၶႃႈတေလႆႈတူင်ႉၼိုင်ၸိူင်ႉႁိုဝ်လႃႇ ႁဝ်းၶႃႈၵေႃႈလူဝ်ႇဝႆႉပၼ်ၶၢဝ်းယၢမ်း ပႆလဵၼ်ႈႁႃႉ ဢမ်ႇၼၼ်ၵေႃႈ ဢွၵ်ႇဢဵၼ်ႁႅင်းႁႃႉ တီႈၸဝ်ႈၵေႃႈၸိူဝ်းၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ၼင်ႈၵၢၼ်ႁႃႉ ၸိူဝ်းၼႆႉပဵၼ်လွၵ်းလၢႆးတီႈဢၼ်ႁဝ်းၶႃႈ တေလႆႈႁဵတ်းထိင်းသိမ်းမၢၵ်ႇတႃၶႃႈၼေႃႈ။ ယဝ်ႉၵေႃႈ ၶႃႈၶႂ်ႈၶိုၼ်းမႃးၵပ်းသိုပ်ႇၼႄပၼ်ပီႈၼွင်ႉၶဝ် ၸိူဝ်းဢၼ်မီးပၼ်ႁႃ ၵဵဝ်ႇၵပ်းလွင်ႈမၢၵ်ႇတႃၼႆႉၶႃႈၼေႃႈ။ မိူဝ်ႈတၢင်းၶႃႈၵေႃႈ ယၢမ်ႈပဵၼ်ၵူၼ်းၵေႃႉၼႃႇ မီးပၼ်ႁႃ ၵဵဝ်ႇၵပ်းလွင်ႈ လူၺ်ႈလွင်ႈမၢၵ်ႇတႃၼႆႉမႃးၶႃႈ။ မိူဝ်ႈတၢင်းၶႃႈၵေႃႈ လဵၼ်ႈၾူၼ်းၵၢင်ၼႂ် တေႃႇပေႃးၵၢင်ၶမ်ႈၼႆႉၶႃႈၼေႃႈ။ လဵၼ်ႈၾူၼ်းၵၢင်ၼႂ် တေႃႇပေႃးၵၢင်ၶမ်ႈၼႆႉ တေႃႇပေႃးထိုင် 12 မူင်း 1 မူင်း 2 မူင်း 3 မူင်း ၸိူဝ်းၼႆႉၵေႃႈပဵၼ်ၶႃႈ။ လဵၼ်ႈၾူၼ်း တေႃႇပေႃးထိုင်ၶၢဝ်းၼၼ်ႉႁႄ ၾႆးမွတ်ႇၾႆးႁႄၵေႃႈ တိုၵ်ႉလဵၼ်ႈၾူၼ်းယူႇၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် သႅင်ၾႆးၼႆႉ တွင်ႈသႂ်ႇမၢၵ်ႇတႃႁႅင်းၼႃႇ ၾႆးၼႆႉ ထွင်ႇသႂ်ႇမၢၵ်ႇတႃႁႅင်းၼႃႇလႄႈ ႁဵတ်းႁႂ်ႈၼမ်ႉတႃဢွၵ်ႇ ႁဵတ်းႁႂ်ႈတႃၶူမ်း ယဝ်ႉၵေႃႈ ႁဵတ်းႁႂ်ႈတႃၼႆႉ ႁႅင်းဢူၼ်ႈတႃလၢႆးမႃးၶႃႈၼေႃႈ။ တႃလၢႆးမႃး ယဝ်ႉၵေႃႈ ၽိူဝ်ႇဝႃႈလုၵ်ႉမႃးၵၢင်ၼႂ် မိူင်းလႅင်းမႃးၵေႃႈ တႃၼႆႉသႅပ်ႇ တႃၼႆႉၵႅၼ်ႇ တူၺ်းလႅင်းဢမ်ႇလႆႈၶႃႈ ထိုင်ၸၼ်ႉၼၼ်ႉၶႃႈဢေႃႈ။ ၵူၺ်းၵႃႈ ၶႃႈၵေႃႈဢမ်ႇတၼ်းပဵၼ်ႁိုင် ၶႃႈၶိုၼ်းမႃးထူပ်းၺႃးႁၼ် ဢၼ်ပဵၼ်ယႃႈယႃ ႁတ်းၵမ်ႉထႅမ်ပၢႆးယူႇလီ တီႈၼႂ်းႁူင်းၵၢၼ် Success More ဢၼ်ပဵၼ် ထႃးၵႅတ်ႉ ၼႆႉၶႃႈ။ ထႃးၵႅတ်ႉ ၼႆႉ မၼ်းသမ်ႉဢဝ်ဢီႈသင်ႁဵတ်းဝႆႉလႃႇၼႆ မၼ်းဢဝ် ပႄႇရီႇ ၶႃႈၼေႃႈ။ မၼ်းတေပႃး ပလူးပႄႇရီႇ လႄႈတင်း ပိဝ်းပႄႇရီႇ ၼႆႉၶႃႈ။ သွင်ၸၢၼ်းၼႆႉ မၼ်းပၼ်ႁႅင်းၼႂ်းမၢၵ်ႇတႃႁဝ်းၼႆႉ ႁႂ်ႈႁဝ်းၶႃႈတူၺ်းႁၼ်လႆႈၵၢင်ၶမ်ႈ တူၺ်းႁၼ်လႆႈၵၢင်ၶမ်ႈ ၸႅင်ႈၸႅင်ႈလႅင်းလႅင်း ၼႆႉၶႃႈ။ ထႅမ်ႁႂ်ႈႁႅင်းသၢႆတႃတီႈၼႂ်း မိူဝ်ႈႁဝ်းၶႃႈတူၺ်းၵၢင်ၶမ်ႈၼၼ်ႉ ႁၼ်လႆႈၸႅင်ႈလႅင်းလီ ၼႆႉၶႃႈ။ ယဝ်ႉၵေႃႈ ပႄႇရီႇထႅင်ႈဢၼ်ၼိုင်ႈသမ်ႉပဵၼ် ၵူဝ်ႇၵျီႇပႄႇရီႇ လႄႈတင်း ရိတ်ႉပႄႇရီႇ ၼႆႉ မၼ်းၸွႆႈႁႂ်ႈႁဝ်းၶႃႈ မၼ်းၸွႆႈႁႂ်ႈသၢႆတႃႁဝ်းၶႃႈ ၶိုၼ်းလီမႃးသဵင်ႈၵႃႈ ၽိူမ်ႉထႅမ်ပႃးပၼ် ဢဵၼ်ထၢတ်ႈၶႃႈၼေႃႈ။ ႁဝ်းဝႃႈ ႁႅင်းလိူတ်ႈတီႈဢၼ်တေၵႂႃႇလဵင်ႉလႆႈတႃႁဝ်းၼၼ်ႉ လႆႈလီၶႃႈဢေႃႈ။ ယွၼ်ႉပိူဝ်ႈၸိူင်ႉၼၼ် ယႃႈႁႅင်းသၢႆတႃၼႆႉၵေႃႈ လႆႈဝႆႉဝႂ်လပ်းလွင်းပၢႆးယူႇလီ တီႈဢၼ်လုမ်းပၢႆးယူႇလီ ၸႅတ်ႈထတ်းၶူဝ်းၶွင်ၸိူဝ်းၼႆႉၶႃႈ။ ၵေႃႉဢၼ်ၶူင်သၢင်ႈႁဵတ်းဢွၵ်ႇၵေႃႈ ပဵၼ်ၶုၼ်မေႃ သိတ်ႉထဝီႇ ၵိရတ်ႉၶျႃႇဝၼၼ်ႇ ၼႆၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ၶႃႈၵေႃႈလႆႈၸႂ်ႉတိုဝ်းတူၺ်းဢၼ်ၼႆႉႁႄၵေႃႈ ႁဵတ်းႁႂ်ႈသၢႆတႃၶႃႈၶိုၼ်းလီမႃး ႁဵတ်းႁႂ်ႈၶႃႈတူၺ်းလႆႈၸႅင်ႈလႅင်းလီမႃး ႁႂ်ႈသၢႆတႃၶႃႈၶိုၼ်းလီမႃးၸိူင်ႉၼႆ ၶႃႈၵေႃႈယိၼ်းၸူမ်းၶွပ်ႈၸႂ်ထိုင် ၶုၼ်မေႃ သိတ်ႉထဝီႇ တႄႉတႄႉဝႃႈဝႃႈၶႃႈ။ ပီႈၼွင်ႉၶဝ် ၸိူဝ်းဢၼ်မီးပၼ်ႁႃ ၵဵဝ်ႇၵပ်းလွင်ႈတႃလႅင် တႃမူဝ်း ယဝ်ႉၵေႃႈ တႃတေႃႇ တႃၵႅၼ် တႃမွၵ်ႇၵုမ်ႈၶႃႈၼေႃႈ။ ဢိူဝ်ႈ ႁူၺ်ႇတႃၼၼ်ႉ တေမီးတုမ်ႇ ဢမ်ႇၼၼ်ၵေႃႈ မီးမွၵ်ႇၵုမ်ႈမႃး မႃးမီးတႂ်ၼႆႉ မီးဢီႈသင်မႃးႁႄႉဝႆႉတီႈႁူၺ်ႇတႃၶႃႈၼၼ်ႉ ပေႃးၼၼ်ၸိုင် ဢၼ်ပဵၼ်ယႃႈယႃ ထႃးၵႅတ်ႉ ၼႆႉ ၸွႆႈလႆႈၶႃႈ။ ဢူဝ်ႇၶေႇၶႃႈ။ ယွၼ်ႉပိူဝ်ႈၸိူင်ႉၼၼ် သင်ၸိူဝ်ႉဝႃႈ ပီႈၼွင်ႉၶဝ် မီးပၼ်ႁႃၸိူင်ႉၼႆ ၸႂ်သုင်လႆႈ ႁူဝ်ပၢၵ်ႇတဵမ် ယုမ်ႇယမ်ဝႃႈ မၼ်းပဵၼ်ၶူဝ်းၶွင်သၽႃႇဝလႄႈ ယုမ်ႇယမ်ဝႃႈ မၼ်းတေယုတ်းယႃပၼ်လႆႈ တၢင်းပဵၼ်ၶွင်ပီႈၼွင်ႉၶဝ်ၶႃႈဢေႃႈ။ ယွၼ်ႉပိူဝ်ႈၸိူင်ႉၼၼ် သင်ၸိူဝ်ႉဝႃႈ ပီႈၼွင်ႉၶဝ် သူၼ်ၸႂ်ၶႂ်ႈၸႂ်ႉတိုဝ်းတူၺ်း ဢၼ်ၼႆႉၵေႃႈ ၵပ်းသိုပ်ႇမႃးတီႈၶႃႈ ၸၢႆးဝၼ်းၾႃႉလႆႈၶႃႈ။ ဢမ်ႇၼၼ်ၵေႃႈ သင်ၸိူဝ်ႉဝႃႈ ၶႂ်ႈလႆႈၶၼ်ငဝ်းတိုၼ်း ဢမ်ႇၼၼ်ၵေႃႈ ၶႂ်ႈၵႃႉၶၢႆ ၼႆၵေႃႈ သမၵ်ႉဢဝ်ဝႅပ်ႉသၢႆႉ 300 ဝၢတ်ႇ ငိုၼ်းထႆးၵေႃႈ ၵႃႉၵႃႉၶၢႆၶၢႆ ၵူႈမိူင်းမိူင်း ၵူႈၸႄႈဝဵင်းၶႃႈ။ ယဝ်ႉၵေႃႈ သၢင်ႈဢဝ် ႁႂ်ႈမၼ်းပဵၼ်လၢႆးလႆႈ ၵူႈၸဝ်ႈၵဝ်ႇၵႂႃႇ လႆႈထႅင်ႈၶႃႈဢေႃႈ။ ဢေႃႈၶႃႈ တီႈၼႂ်းဝီႇတီႇဢူဝ်ႇၼႆႉၵေႃႈ တေလၢတ်ႈႁႂ်ႈမွၵ်ႈၵႃႈၼႆႉၵူၺ်းၶႃႈ။ ၼႂ်းဝီႇတီႇဢူဝ်ႇၼႃႈ ၸင်ႇၶိုၼ်းထူပ်းၵၼ်ထႅင်ႈၶႃႈၼေႃႈ။ မႂ်ႇသုင်ပီႈၼွင်ႉတႆးတင်းသဵင်ႈၶႃႈ။